သၢမ်ပီႈၼွင်ႉ။ မိူဝ်ႈပၢၼ်ဢယုတ်ႉထယႃႇၼၼ်ႉ မီးယိင်းသၢဝ်ၵူၼ်းၸႂ်ႉၵေႃႉၼိုင်ႈ ယူႇၼႂ်းႁိူၼ်းၸဝ်ႈဢမၢတ်ႈသေ မၼ်းၼၢင်းမီးၸိုဝ်ႈဝႃႈ ယိင်းၽိုင်ႈ ပဵၼ်လုၵ်ႈဢွၼ်ႇၽၢၼ်ပေႃႈ။ မႄႈမၼ်းယိင်းၼႆႉ လႆႈဢွၼ်မႃးပိုင်ႈဢိင်ယူႇတီႈႁိူၼ်းၸဝ်ႈဢမၢတ်ႈ။ ၵူၺ်းၵႃႈ ယူႇမႃးဢမ်ႇႁိုင်သင် မႄႈယိင်းသၢဝ်ၵေႃႈ လႆႈတၢႆၽၢတ်ႇယၢၼ်ပႅတ်ႈသေ ၶုၼ်ယိင်းမေးၼၢင်းၸဝ်ႈဢမၢတ်ႈ ဢီးလူသေလႄႈ လႆႈၵဵပ်းမၼ်းယိင်းမႃးလဵင်ႉလူဝႆႉ ၸဵမ်မိူဝ်ႈတိုၵ်ႉၵေႃႉလဵၵ်ႉ လႆႈယူႇၽၢႆႇတႂ်ႈၵူၼ်းထဝ်ႈ ဢၼ်ပဵၼ်ၵူၼ်းႁုင်မိုဝ်ႉၶဝ်ႈၽၵ်း ၼႂ်းႁိူၼ်းၸဝ်ႈဢမၢတ်ႈ လုမ်းလႃးတူၺ်းထိုင်ၸွႆႈ။ ယိင်းၽိုင်ႈၵေႃႈ လႆႈယူႇၽၢႆႇတႂ်ႈလွင်ႈသင်ႇသွၼ်ၵူၼ်းထဝ်ႈလႄႈ ၶုၼ်ယိင်းမေးၸဝ်ႈဢမၢတ်ႈယဝ်ႉ။ ၼင်ႇႁိုဝ်တေပဵၼ်ၵူၼ်းလီ မီးလွင်ႈယဵၼ်ႇငႄႈလၵ်းလႅမ် မေႃလူမေႃတႅမ်ႈ မိူဝ်ႈမၼ်းၵေႃႈယႂ်ႇၶိုၼ်ႈမႃး လုမ်းလႃးတူၺ်းထိုင်ၶုၼ်ယိင်းလီလီငၢမ်းငၢမ်း မၼ်းၼၢင်းတွပ်ႇတႅၼ်းၶိုၼ်းၵုင်ႇမုၼ်ဢၼ်ၶုၼ်ယိင်းလဵင်ႉလူလုမ်းလႃးမႃးၸိူဝ်းၼၼ်ႉ တေႃႇထိုင်ဢႃႇယုမၼ်းယိင်းလႆႈ 20 ပီလႄႈ ၸင်ႇလႆႈမီးတၢင်းႁၵ်ႉမိုတ်ႈၵျိူၵ်ႈၵၼ်တင်း သိုၵ်းႁၢၼ်ၸၢႆးဢွၼ်ႇၵေႃႉၼိုင်ႈ။ သိုၵ်းႁၢၼ်ၸၢႆးဢွၼ်ႇၵေႃႉၼၼ်ႉ ဢမ်ႇမီးၸၼ်ႉသင်ၵႃႈႁိုဝ် တွၼ်းသေဝႃႈ ဢမ်ႇလႆႈႁဵတ်းၶႃႈၸႂ်ႉပိူၼ်ႈၵႃႈၼၼ်ႉၵူၺ်း။ ယိင်းၽိုင်ႈလႄႈ သိုၵ်းႁၢၼ်ၸၢႆးၼုမ်ႇ မိူဝ်ႈတင်းသွင်ႁၵ်ႉၵၼ်ႁိုင်မႃးယဝ်ႉ ၸင်ႇတႅပ်းတတ်းသဵၼ်ႈၸႂ် ဢၼ်တေတႄႇၼႃႈႁေႃတေႃႇႁိူၼ်းၸွမ်းၵၼ်။ ယိင်းၽိုင်ႈၸင်ႇၵႂႃႇလၢတ်ႈတီႈၶုၼ်ယိင်းမေးၸဝ်ႈဢမၢတ်ႈၼၼ်ႉဝႃႈ ဢၼ်တေတႄႇၼႃႈႁိူၼ်းၸွမ်း သိုၵ်းႁၢၼ်ၸၢႆးၼုမ်ႇသေ ဢွၵ်ႇယူႇႁိူၼ်းၵူၺ်းၶႃတင်းသွင်။ မိူဝ်ႈၶုၼ်ယိင်းလႆႈႁူႉ ငိၼ်းသေလၢႆ လွင်ႈဢၼ်လႆႈယူႇမႃးၸွမ်းၵၼ်ႁိုင် လွင်ႈဢၼ်ၶုၼ်ယိင်းလႆႈမိုတ်ႈၵျိူၵ်ႈၵေႃႈ ယွၼ်ႉပိူဝ်ႈယိင်းၽိုင်ႈၵေႃႈမေႃလုမ်းလႃးတူၺ်းထိုင် တႃႇတေတႅပ်းတတ်းၸႂ်ၵေႃႈယၢပ်ႇ။ ၶုၼ်ယိင်းၵေႃႈဝူၼ်ႉယူႇမိူၼ်ၵၼ်ဝႃႈ ဢမ်ႇမီးၽႂ်ဢၼ်တေလုမ်းလႃးတူၺ်းထိုင်မၼ်းလီ မိူၼ်ယိင်းၽိုင်ႈလႆႈထႅင်ႈယဝ်ႉ။ ၶုၼ်ယိင်းမေးၸဝ်ႈဢမၢတ်ႈၼၼ်ႉ တႅပ်းတတ်းသဵၼ်ႈၸႂ် ႁဵတ်းပၼ်ပၢင်ၶႅၵ်ႇၵူပ်ႉၵူႈ ပဵၼ်ႁိူၼ်းပၼ်ၶႃလဵၵ်ႉလဵၵ်ႉဢွၼ်ႇသေယဝ်ႉ ႁႂ်ႈၶႃတင်းသွင်ၽူဝ်မေး လႆႈၵႂႃႇယူႇသဝ်းတီႈႁိူၼ်းလင်လဵၵ်ႉ ဢၼ်မီးၼႂ်းသူၼ် ဢမ်ႇပေႃးၵႆၵၼ်တင်းႁိူၼ်းၶုၼ်ယိင်းၼၼ်ႉၵႃႈႁိုဝ်။ ယွၼ်ႉပိူဝ်ႈၶုၼ်ယိင်းတိုၵ်ႉၶႂ်ႈႁႂ်ႈယိင်းၽိုင်ႈႁဵတ်းၵူၼ်းၸႂ်ႉလုမ်းလႃးတူၺ်းထိုင်ယူႇ။ ဝၢႆးသေၼၼ်ႉ တင်းသွင်ယူႇသဝ်းၸွမ်းၵၼ် မီးတၢင်းသိူဝ်းၸႂ် တေႃႇႁွတ်ႈထိုင် 1 ပီယဝ်ႉ။ မိူဝ်ႈၼၼ်ႉ လႆႈငိၼ်းၶၢဝ်ႇသိုၵ်းတၢင်ႇမိူင်း တေမႃးတိုၵ်းၼႂ်းမိူင်းဢယုတ်ႉထယႃး ၸင်ႇလႆႈမီးၶေႃႈသင်ႇ ႁႂ်ႈၽူႈမီးပုၼ်ႈၽွၼ်းၵူႈၵေႃႉ ၵႂႃႇယူႇတီႈဢယုတ်ႉထယႃး တွၼ်ႈတႃႇတေတိုၵ်းၽူႈၶဵၼ် ၵႅတ်ႇၶႄဢဝ်ဝၢၼ်ႈမိူင်းတႂ်ႈမိုဝ်းၽူႈၶဵၼ်ၼႆယဝ်ႉ။ ဝၢႆးသိုၵ်းႁၢၼ်ၶဝ်ၵႂႃႇ ဢမ်ႇပေႃးႁိုင်သင်ၵႃႈႁိုဝ် မီးသိုၵ်းႁၢၼ်တၢင်ႇမိူင်း ၶဝ်ႈတိုၵ်းဢယုတ်ႉထယႃးတႄႉ တႄႇဢဝ်ၼၼ်ႉမႃး ဝၢၼ်ႈမိူင်းၵေႃႈ ပဵၼ်သိုၵ်းပဵၼ်သိူဝ် ၵူၼ်းဝၢၼ်ႈၵူၼ်းမိူင်း လႆႈၵူဝ်ႁႄတိုၼ်ႇပၢႆႈ ဝၢၼ်ႈမိူင်းသုၵ်ႉယုင်ႈဢူၼ်ၵဝ်း ၽူႈလၵ်ႉၵူၼ်းၸူၼ်လိူင်ႇ ၵူၼ်းမိူင်းလူမ်ႉတၢႆ ပဵၼ်ၵေႃပဵၼ်ၵွင် ဢၢႆတူႇမဵၼ်ၼဝ်ႈတူဝ်ႈတင်းမိူင်း။ ၼၢင်းတႃႉၼၢင်းတွႆႇ သမ်ႉပေႃးၶႆႈမိၼ်လူင်း မိူင်းၵေႃႈမိုတ်ႈမူဝ်းလမ် ၽူၼ်တူၵ်းၽႃႉၽႃႇၽႃႉလင်။ ၶုၼ်ယိင်းလႄႈတင်းၵူၼ်းၸႂ်ႉ ဢၼ်ယူႇၼႂ်းႁိူၼ်း ဢွၼ်ၵၼ်ၵူဝ် ယွၼ်ႉပိူဝ်ႈၵူၼ်းဢၼ်ယူႇၼႂ်းႁိူၼ်း မီးၵူၼ်းၸႂ်ႉၸၢႆး ဢၼ်ပဵၼ်ၵူၼ်းတုၵ်ႉၶိတႃႉ ၵူၼ်းထဝ်ႈၸၢႆး လႄႈၽူႈယိင်းၵႃႈၼၼ်ႉၵူၺ်း။ လိူဝ်သေၼၼ်ႉ ၸဵမ်ဢမၢတ်ႈသိုၵ်းႁၢၼ် ဢွၼ်ၵၼ်ၵႂႃႇၶဝ်ႈပၢင်တိုၵ်းမူတ်း။ မိူင်းဢယုတ်ႉထယႃး ပဵၼ်ပၢင်တိုၵ်းႁၢဝ်ႈႁႅင်း သိုၵ်းႁၢၼ်တင်းသွင်ၽၢႆႇ ပဵၼ်ဢၼ်လူႉယႂ်ႇတၢႆၼမ်တႄႉတႄႉဝႃႈဝႃႈ။ ဢမ်ႇပေႃးႁိုင်သင်ၵႃႈႁိုဝ် ၶၢဝ်ႇဢမ်ႇလီမႃးႁွတ်ႈထိုင်ႁူၶုၼ်ယိင်းဝႃႈ ၸဝ်ႈဢမၢတ်ႈလူင် ၽူဝ်ၶုၼ်ယိင်းၼၼ်ႉ လႆႈသဵင်ႈၵၢမ်ႇသုတ်းမုၼ် ၼႂ်းပၢင်တိုၵ်းၼႆယူႇယဝ်ႉ။ ၶုၼ်ယိင်းပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ် မိူဝ်ႈဢၼ်လႆႈငိၼ်းၶၢဝ်ႇၸိူင်ႉၼၼ်မႃးၶဝ်ႈႁူ ၵႃႈလႆႈယိူၼ်ႉၵၼ်ႈၸႂ် ယူႇၸွမ်းၵူၼ်းၸႂ်ႉမၼ်း ဢၼ်မီးၼႂ်းႁိူၼ်းတႃႇလၢႆၵေႃႉဢွၼ်ႇၵူၺ်း။ ၵူၼ်းၸႂ်ႉၵမ်ႈၽွင်ႈၵေႃႈ ၵူဝ်ပၢင်တိုၵ်း ၸင်ႇဢွၼ်ၵၼ်ပၢႆႈၵႂႃႇၵေႃႉႁူးၵေႃႉတၢင်းၵေႃႈမီး။ ဢၼ်လိူဝ်ယူႇၼႂ်းႁိူၼ်းလင်ၼၼ်ႉ ၵိုတ်းၵူၼ်းထဝ်ႈ ဢၼ်ႁုင်မိုဝ်ႉၶဝ်ႈၽၵ်းလႄႈ တင်းယိင်းၽိုင်ႈ ၵူၼ်းၸႂ်ႉဢိတ်းဢွၼ်ႇၵူၺ်း ဢၼ်ယူႇႁဵတ်းပဵၼ်ၵေႃႉၶုၼ်ယိင်း တေႃႇထိုင်ၶုၼ်ယိင်းဢမ်ႇယူႇလီ ဝူၼ်ႉၼမ်ၸွမ်းၵေႃႉပဵၼ်ၽူဝ်သေ လႆႈသဵင်ႈၵၢမ်ႇတၢႆၵႂႃႇပႅတ်ႈ။ မိူဝ်ႈၶုၼ်ယိင်းတိုၵ်ႉမီးသၢႆၸႂ်ဢမ်ႇပႆႇတၢႆၼၼ်ႉ မၼ်းသင်ႇႁႂ်ႈၵူၼ်းၸႂ်ႉဢွၵ်ႇပၢႆႈပႅတ်ႈမူတ်း ဢၼ်ၵိုတ်းပႂ်ႉလုမ်းလႃးမၼ်း ၵိုတ်းၽိုင်ႈလႄႈ ၵူၼ်းထဝ်ႈဢၼ်ႁုင်မိုဝ်ႉၶဝ်ႈၽၵ်းၵႃႈၼၼ်ႉၵူၺ်း။ ၶုၼ်ယိင်းငိၼ်း ၸူမ်းလီၸႂ် ဢၼ်ၽိုင်ႈလႄႈၵူၼ်းထဝ်ႈၼၼ်ႉ ယူႇပဵၼ်ဢူၺ်းၵေႃႉမၼ်း။ ပိၵ်ႉသမ်ႉၶုၼ်ယိင်းဢမ်ႇယူႇလီ လၢတ်ႈၵႂၢမ်းဢမ်ႇလႆႈယဝ်ႉသေတႃႉ ၶုၼ်ယိင်းပၼ်ႁႅင်းၸႂ်ယိင်းၽိုင်ႈ ယွၼ်ႉပိူဝ်ႈတိုၵ်ႉလႆႈငိၼ်းၶၢဝ်ႇဢမ်ႇလီၵူၺ်းဝႃႈ ၽူဝ်မၼ်းၵေႃႈလႆႈလူႉသုမ်းၼႂ်းပၢင်တိုၵ်းယဝ်ႉမိူၼ်ၵၼ်။ ၶုၼ်ယိင်းၼွၼ်းယူႇၼိူဝ်ၵူႇ မွင်းဝၼ်းဢၼ်လႆႈတၢႆၵႂႃႇၸွမ်း ၵေႃႉပဵၼ်ၽူဝ်သေ တင်းယၵ်ႉတူၺ်းၽိုင်ႈ ယိၼ်းလီဢီးလူယူႇမိူၼ်ၵၼ်။ ယွၼ်ႉပိူဝ်ႈၽိုင်ႈၼၼ်ႉ တိုၵ်ႉပဵၼ်ယိင်းသၢဝ်ၼုမ်ႇဢွၼ်ႇမိူၼ်သၢဝ် ယဝ်ႉၵေႃႈတိုၵ်ႉပႃးသၼ်ႇထေႇဝႆႉယူႇ။ ဝၢၼ်ႈမိူင်းဢမ်ႇမိူၼ်မိူဝ်ႈပူၼ်ႉမႃး မီးပၢင်တိုၵ်းၵၼ် ပေႃးဢူၼ်ဢၢၼ်ၵႂႃႇမူတ်း။ ယိင်းၽိုင်ႈပႃးပတိသၼ်ႇထေႇ ၵၢပ်ႈပၢၼ်ဝၢၼ်ႈမိူင်းသုၵ်ႉယုင်ႈဢူၼ်ၵဝ်း။ ၶုၼ်ယိင်းတႄႉလီၸႂ် ဢၼ်တေလႆႈတၢႆၵႂႃႇၸွမ်းၽူဝ်မၼ်းဝႃႈၼႆသေတႃႉ ၶုၼ်ယိင်းတိုၵ်ႉလွမ်မႆႈၸႂ်ၽိုင်ႈလႄႈၵူၼ်းထဝ်ႈၼၼ်ႉယူႇ။ ၵမ်းၼၼ်ႉ မၼ်းၸင်ႇသင်ႇႁႂ်ႈတင်းသွင် ၵႂႃႇယူႇတီႈႁိူၼ်းသုမ်ႉၼႂ်းသူၼ် ဢၼ်မီးၵႆၵၼ်တင်းတီႈႁိူၼ်းၼႆႉဢိတ်းၼိုင်ႈ။ ၶုၼ်ယိင်းၶႂ်ႈမွပ်ႈဢၢပ်ႈႁိူၼ်းလင်ၼႆႉပၼ်ၽိုင်ႈယူႇသေတႃႉ ႁိူၼ်းလင်ၼႆႉယႂ်ႇႁႅင်းၼႃႇ ၵူဝ်သိုၵ်းႁၢၼ်တၢင်ႇမိူင်းၶဝ်မႃးသုၵ်ႉယုင်ႈဢူၼ်ၵဝ်းလႄႈ ၸင်ႇလႆႈၸႂ်ႉတင်းသွင် ၵႂႃႇယူႇႁိူၼ်းသုမ်ႉဢွၼ်ႇ ဢၼ်မီးၼႂ်းသူၼ် ဢၼ်ၵႆၵၼ်တင်းႁိူၼ်းလင်ၼႆႉ။ မိူဝ်ႈသင်ႇတင်းသွင်ယဝ်ႉ ဢမ်ႇႁိုင်သင် ၶုၼ်ယိင်းလႆႈသဵင်ႈသၢၵ်ႈတၢႆပႅတ်ႈၶႃသေ ၵူၼ်းထဝ်ႈလႄႈၽိုင်ႈ ဢၼ်ယူႇသဝ်းၼႂ်းႁိူၼ်းၶုၼ်ယိင်း ႁႅၼ်းပၼ်ပၢင်မႃႇသႃႇၶုၼ်ယိင်းလီလီငၢမ်းငၢမ်း ၸွမ်းၼင်ႇဝတ်ႉတြႃးမီးၼၼ်ႉသေ မိူဝ်ႈၵူႈၸိူဝ်ႉၵူႈလွင်ႈ ၶႅမ်ႉလႅပ်ႈလီယဝ်ႉတူဝ်ႈမူတ်း။ ၵမ်းၼၼ်ႉ တင်းသွင်ၵေႃႈ ဢွၼ်ၵၼ်ဢွၵ်ႇၶၢဝ်းတၢင်း ၶၢမ်ႈထိူၼ်ႇၶၢမ်ႈၶိူဝ်း လတ်းဝၢၼ်ႈၵူၼ်းႁိူၼ်းၵူၼ်းသေ ၸင်ႇၵႂႃႇယူႇသဝ်းတီႈသုမ်ႉၼႂ်းသူၼ် ဢၼ်ၶုၼ်ယိင်းလၢတ်ႈၼႄၶႃတင်းသွင်ၼၼ်ႉယူႇ။ မိူဝ်ႈၽွင်းဢွၵ်ႇၶၢဝ်းတၢင်း ၵူၼ်းထဝ်ႈၼၼ်ႉ လုမ်းလႃးတူၺ်းထိုင်ၽိုင်ႈလီလီငၢမ်းငၢမ်း ဢွၼ်ၵၼ်ၽၢင်ႉတူဝ်ဝႆႉသတိ ယွၼ်ႉပိူဝ်ႈၵူဝ်ၸုမ်းသိုၵ်းႁၢၼ်တၢင်ႇမိူင်းၶဝ်ႁၼ်။ မိူဝ်ႈတင်းသွင်ႁွတ်ႈထိုင်ႁိူၼ်းသုမ်ႉၶႃဢွၼ်ႇ တီႈၼႂ်းသူၼ်ၼၼ်ႉ ယိၼ်းၸူမ်းလီၸႂ် ယွၼ်ႉပိူဝ်ႈတူၺ်းယဝ်ႉ ဢၢပ်ႈလွတ်ႈၽေးၶဵၼ် ၼႂ်းမိုဝ်းသိုၵ်းႁၢၼ်တၢင်ႇမိူင်းၶဝ်။ ၶဝ်တင်းသွင် ၸင်ႇဢွၼ်ၵၼ်ယူႇသဝ်းတီႈႁိူၼ်းသုမ်ႉၶႃဢွၼ်ႇၼႂ်းသူၼ်ၼၼ်ႉမႃး လႆႈၶၢဝ်းတၢင်း 5 လိူၼ်။ ပၢင်တိုၵ်းယဵၼ်ၵႂႃႇ သိုၵ်းႁၢၼ်တၢင်ႇမိူင်းၶဝ်ၵေႃႈ ဢွၼ်ၵၼ်ပွၵ်ႈမိူဝ်းၶိုၼ်းမိူင်းၶဝ်။ ဢယုတ်ႉထယႃး ပွၵ်ႈၶိုၼ်းမႃးလီယူႇလီသဝ်းမိူၼ်ၵဝ်ႇၶိုၼ်းထႅင်ႈၵမ်းၼိုင်ႈ။ ယိင်းၽိုင်ႈလႆႈၵိူတ်ႇလုၵ်ႈၽႃၽႄမႃးသၢမ်ၵေႃႉ။ လုၵ်ႈမၼ်းတင်းသၢမ်ၵေႃႉၼၼ်ႉ ပဵၼ်ၵူၼ်းၸၢႆးတင်းမူတ်း။ ႁဵတ်းႁႂ်ႈၽိုင်ႈၵေႃႉပဵၼ်မႄႈ ယိၼ်းၸူမ်းၸႂ်တိုၼ်ႇတဵၼ်ႈတႄႉတႄႉဝႃႈဝႃႈ ဢၼ်မၼ်းလႆႈလုၵ်ႈၸၢႆးတင်းသၢမ်ၵေႃႉ။ ၶၢဝ်းယၢမ်းၵေႃႈ ဝၼ်းပူၼ်ႉဝၼ်း ၵမ်းဢွၼ်ႇၵႅပ်ႉၼိုင်ႈၵူၺ်း ႁွတ်ႈထိုင် 3 ပီလႄႈ လွင်ႈၽိုင်ႈယိၼ်းၸူမ်းမႃးယူႇတႃႇသေႇ။ ၼႂ်းၶၢဝ်းတၢင်း 3 ပီ လုၵ်ႈမၼ်းၼၼ်ႉၵေႃႈ ယူႇယူႇ လႅၵ်ႈလၢႆႈပဵၼ်လွင်ႈတုၵ်ႉၶမ်ၸႂ်လူင်မၼ်းၼၢင်းၶိုၼ်း။ ယွၼ်ႉပိူဝ်ႈလုၵ်ႈၸၢႆးမၼ်းတင်းသၢမ်ၵေႃႉ မီးဢင်ႇၵႃႇလၵ်ႉၶၼႃႇဢမ်ႇတဵမ်ထူၼ်ႈသေၵေႃႈ လွင်ႈဢဵၼ်ႁႅင်းတႄႉ ၵႅၼ်ႇၶႅင်လီၵူႈလွင်ႈ။ ၵေႃႉပီႈၸၢႆးလူင်ၶဝ်ၼၼ်ႉတႃမွတ်ႇ၊ ၵေႃႉၼွင်ႉၵၢင်ၼၼ်ႉႁူၼူၵ်ႇ၊ ၵေႃႉၼွင်ႉလိုၼ်းသမ်ႉပဵၼ်ၵူၼ်းဢႃႉလၢတ်ႈဢမ်ႇလႆႈ။ ၽိုင်ႈၵေႃႈဢမ်ႇတွၼ်ႉဝူၼ်ႉမႅၼ်ႈမႃးသေပွၵ်ႈဝႃႈ လုၵ်ႈမၼ်းတင်းသၢမ်တေပဵၼ်ၸိူင်ႉၼႆ။ ယိင်းၽိုင်ႈလုမ်းလႃးၶဝ်တင်းသၢမ်ပီႈၼွင်ႉလီလီငၢမ်းငၢမ်း တေႃႇႁွတ်ႈထိုင်ပဵၼ်မၢဝ်ႇၼုမ်ႇဢွၼ်ႇၶိုၼ်ႈမႃး။ ၵူၼ်းထဝ်ႈၼၼ်ႉလႆႈတၢႆၵႂႃႇပႅတ်ႈၶဝ်ယဝ်ႉ။ ၶၢဝ်းယၢမ်းလႅၵ်ႈလၢႆႈပူၼ်ႉၵႂႃႇ မၼ်းၼၢင်းၵေႃႈၵႄႇထဝ်ႈလူင်း ယိၼ်းၶေႃးၶူမ်တိူဝ်ႉၸႂ်ယူႇမိူၼ်ၵၼ် ဢၼ်လုၵ်ႈမၼ်းတင်းသၢမ် ၵၢမ်ႇၸႃႇတႃႇၶဝ်ပီႈၼွင်ႉလႆႈပဵၼ်ၸိူင်ႉၼႆ။ မၼ်းၼၢင်းယၢမ်ႈမီးယိူင်းဢၢၼ်းၽၼ်ဝႆႉဝႃႈ ဢၢၼ်းၶႂ်ႈႁႂ်ႈလုၵ်ႈမၼ်းတင်းသၢမ်လႆႈပဵၼ်သိုၵ်းႁၢၼ်မိူၼ်ပေႃႈၶဝ် ႁႂ်ႈလႆႈႁဵတ်းသိုၵ်းႁၢၼ် တွပ်ႇတႅၼ်းၵုင်ႇမုၼ်ၽႅၼ်ႇလိၼ်ၶိုၼ်း။ ၵူၺ်းၵႃႈ ဢမ်ႇပဵၼ်ၼင်ႇဢၼ်မၼ်းၼၢင်းယိူင်းဢၢၼ်းဝႆႉ ယွၼ်ႉပိူဝ်ႈဢင်ႇၵႃႇလၵ်ႉၶၼႃႇလုၵ်ႈမၼ်းတင်းသၢမ်ဢမ်ႇတဵမ်ထူၼ်ႈ။ လွင်ႈဢၼ်မၼ်းၼၢင်းယၢမ်ႈၽၼ်ဝႆႉၵေႃႈ လႆႈဝူၼ်ႉဢဝ်ၵူၺ်း။ မၼ်းၼၢင်းသင်ႇသွၼ်လုၵ်ႈတင်းသၢမ် တေႃႇသူႈၸၢတ်ႈပၢၼ်ၵူၼ်း ယႃႇပေယွမ်းသုမ်း။ ၼႂ်းလေႃးၵႃႉၶူင်းၵၢင်လူင်ၼႆႉ ဢမ်ႇၸႂ်ႈမီးႁဝ်းၵေႃႉလဵဝ်ၵူၺ်း၊ ယူႇလႆႈဝၼ်းၼိုင်ႈၵေႃႈ ၶႅၼ်းဝၼ်းၼိုင်ႈ။ မေႃသင်ႁဵတ်းၼၼ်ႉ တွၼ်ႈတႃႇပေႃႈမႄႈ ပီႈၼွင်ႉၸိူဝ်ႉၶိူဝ်း ဝၢၼ်ႈမိူင်းတူဝ်ၵဝ်ႇ။ ၶႅၼ်းသေ ၼင်ႈငဝ်ဝူၼ်ႉၼမ် ဢမ်ႇႁဵတ်းသင်။ မၼ်းၼၢင်းသင်ႇသွၼ်ပၼ်လုၵ်ႈၸိူင်ႉၼၼ်။ ၽိုင်ႈလႆႈပဵၼ်ၵူၼ်းၸႂ်ႉယူႇသဝ်းၼႂ်းႁိူၼ်းၶုၼ်ယိင်းၼၼ်ႉတင်းႁိုင် ၸင်ႇၶိုၼ်းၵဵပ်းဢဝ်ၶေႃႈသင်ႇသွၼ် ဢၼ်ၶုၼ်ယိင်းလႄႈၸဝ်ႈဢမၢတ်ႈလူင်ၼၼ်ႉ မႃးသင်ႇသွၼ်ပၼ်လုၵ်ႈမၼ်းတင်းသၢမ်။ ယႃႇပေပွႆႇၽႃႈပႅတ်ႈၵၼ်ၼႃႈလုၵ်ႈ၊ ႁႂ်ႈမေႃႁၵ်ႉၵၼ် မိူဝ်ႈသိူဝ်းလႄႈ တုၵ်ႉၵေႃႈလူဝ်ႇမေႃႁၵ်ႉၵၼ်ၼႃႈ။ ပိၵ်ႉသမ်ႉလုၵ်ႈတင်းသၢမ် တေပဵၼ်ၸိူင်ႉၼႆ သင်မီးသွင်ၶေႃႈၼႆႉ လုၵ်ႈလုၵ်ႈတေဢွၼ်ၵၼ်ယူႇလွတ်ႈလႆႈၼႆယဝ်ႉ။ တႄႇဢဝ်ဝၼ်းၼၼ်ႉမႃး မၼ်းၼၢင်းၵိုတ်းလိုဝ်ႈပႅတ်ႈ လွင်ႈယိူင်းဢၢၼ်းၽၼ်ဝႆႉ ဢၼ်ၶႂ်ႈႁႂ်ႈလုၵ်ႈလုၵ်ႈပဵၼ်သိုၵ်းႁၢၼ်သေ ယွၼ်းၶဝ်ပီႈၼွင်ႉ မေႃႁဵတ်းမေႃႁႃလဵင်ႉတွင်ႉတူဝ်ၵဝ်ႇၵေႃႈႁၢၼ်ႉၸႂ်ယဝ်ႉ။ ၶဝ်မႄႈလုၵ်ႈဢွၼ်ၵၼ်ယူႇသဝ်းတီႈသုမ်ႉၼႂ်းသူၼ်ၼၼ်ႉမႃး တေႃႇထိုင်လုၵ်ႈတင်းသၢမ် ဢႃႇယုႁွတ်ႈထိုင် 21 ပီ။ ၵမ်ႇၸတႃႇၶဝ်မႄႈလုၵ်ႈ ၶိုၼ်းတုၵ်ႉၶယၢပ်ႇၶၢၼ်ၸႂ်ထႅင်ႈၵမ်းၼိုင်ႈ ယွၼ်ႉပိူဝ်ႈမီးၵူၼ်းၵေႃႉၼိုင်ႈမႃးလၢတ်ႈဝႃႈ မၼ်းပဵၼ်ပီႈၼွင်ႉၵၼ်တင်းၶုၼ်ယိင်း မေးၸဝ်ႈဢမၢတ်ႈလူင်ၼႆလႄႈ လိုပ်ႈၶဝ်မႄႈလုၵ်ႈပႅတ်ႈဝႃႈ တီႈလိၼ်ၼၼ်ႉ တေလႆႈဢမူၺ်ႇမၼ်းၵေႃႉလဵဝ်။ မိူဝ်ႈတႄႇမၼ်းတႄႉ လုၵ်ႈၼၢင်းတင်းသၢမ် ဢၼ်မီးၸိုဝ်ႈဝႃႈ ၸၢႆးမွတ်ႇ ၸၢႆးၼူၵ်ႇ ၸၢႆးဢႃႉ ၶဝ်သၢမ်ၵေႃႉပီႈၼွင်ႉ ဢမ်ႇယွမ်း။ ၵူၼ်းၸၢႆးၵေႃႉၼၼ်ႉ ၶဝ်ပီႈၼွင်ႉဢၢၼ်းၶိုင်ၵၼ် ၸၢႆးၵေႃႉဢၼ်မႃးလိုပ်ႈၶဝ်မႄႈလုၵ်ႈ။ ၵူၺ်းၵႃႈ မႄႈၶဝ်ႁၢမ်ႈသီးဝႆႉသေ ၸူဝ်းႁွင်ႉဢဝ်ၶဝ်သၢမ်ၵေႃႉပီႈၼွင်ႉ ၽၢတ်ႇယၢၼ်သူၼ်ၼၼ်ႉ ၵႂႃႇႁႃတီႈယူႇမႂ်ႇ။ ၽိုင်ႈဢဝ်ငိုၼ်းဢၼ်မၼ်းၼၢင်းၵဵပ်းႁႃႁွမ်ဝႆႉ လႆႈမႃးဢိတ်းၼိုင်ႈၼၼ်ႉ သိုဝ်ႉတီႈလိၼ်မႂ်ႇ။ လုၵ်ႈတင်းသၢမ်ၵေႃႈ ၸွႆႈၵၼ်ႁဵတ်းႁိူၼ်းၶႃးလဵၵ်ႉလဵၵ်ႉသေ ဢွၼ်ၵၼ်ယူႇသဝ်းမႃးယဝ်ႉ။ မၼ်းဝူၼ်ႉဝႃႈ လုၵ်ႈမၼ်းတင်းသၢမ် ထုၵ်ႇလီယူႇၸမ်ၸမ်ၵၼ်သေ လုမ်းလႃးတူၺ်းထိုင်ၵၼ်။ မႄႈဢမ်ႇလူဝ်ႇမႆႈၸႂ်တႃႇၶႃႈၼႃႈ၊ ပိၵ်ႉသမ်ႉတႃႇၶႃႈမွတ်ႇ ၶႃႈၵေႃႈလုမ်းလႃးတူၺ်းထိုင်တူဝ်ၵဝ်ႇလႆႈယူႇ။ ၶႃႈၵေႃႈမိူၼ်ၵၼ် ပိၵ်ႉသမ်ႉႁူၶႃႈၼူၵ်ႇ တႃၶႃႈဝႆး ၶူးၼင်ၵေႃႈလီ။ တွၼ်ႈတႃႇၵေႃႉၼွင်ႉလိုၼ်းၸၢႆးဢႃႉၵေႃႈ ၼႄမိုဝ်းတူဝ်ၵဝ်ႇဝႃႈ ပိၵ်ႉသမ်ႉမၼ်းတေဢႃႉသေတႃႉ သၢႆတႃဝႆးႁူလီ လုမ်းလႃးတူဝ်ၵဝ်ႇလႆႈမိူၼ်ၵၼ်။ မႄႈၶဝ်တႄႉ မႆႈၸႂ်တွၼ်ႈတႃႇလုၵ်ႈမၼ်းတင်းသၢမ်ယူႇသေတႃႉ ဢမ်ႇၸၢင်ႈႁဵတ်းႁိုဝ်ႁၢမ်ႈလုၵ်ႈမၼ်းတင်းသၢမ်လႆႈ၊ ၵႃႈလႆႈတႅပ်းတတ်းသဵၼ်ႈၸႂ် ပၼ်ၶဝ်ပီႈၼွင်ႉ ဢွၵ်ႇၵႂႃႇႁႃလွင်ႈတူဝ်ထူပ်းၽၢႆႇၼွၵ်ႈတူၺ်း။ ၼင်ႇႁိုဝ်ၶဝ်ပီႈၼွင်ႉ တေမီးတၢင်းႁူႉမႂ်ႇမႂ်ႇ လွင်ႈဢၼ်လႆႈယူႇႁူမ်ႈၵၼ်သေ ၸွႆႈၵၼ်လႄႈ လွင်ႈဢၼ်ၽၢတ်ႇယၢၼ်ၵၼ်ၼၼ်ႉ တေတုၵ်ႉၶၸိူင်ႉႁိုဝ်။ ၼင်ႇႁိုဝ်ၶဝ်ပီႈၼွင်ႉ တေလႆႈဢဝ်ႁဵတ်းတွၼ်ႈသွၼ် တႃႇၶၢဝ်းတၢင်းမိူဝ်းၼႃႈၼႆယူႇ။ ၽိုင်ႈလႆႈဢဝ်ငိုၼ်းဢၼ်ၵဵပ်းႁွမ်လႆႈမႃးဢိတ်းဢွတ်း ပၼ်ၶဝ်ပီႈၼွင်ႉၸပ်းတူဝ်ၵႂႃႇ။ ပေႃးသူပီႈၼွင်ႉဝူၼ်ႉၸိူင်ႉၼၼ် ၵႂႃႇတူၺ်းလႆႈယူႇၼႃႈ၊ မႄႈယူႇၵေႃႉလဵဝ်လႆႈယူႇ၊ ယႃႇမႆႈၸႂ်တႃႇမႄႈ။ ၵမ်းၼၼ်ႉၶဝ်ၵေႃႈၶိုၼ်းဝႃႈ ၶႃႈၶဝ်ၵႂႃႇဢမ်ႇႁိုင်ၶႃႈလေႃႇမႄႈ၊ ဢမ်ႇႁိုင် လုၵ်ႈလုၵ်ႈၶဝ်တေမႃးၸႂ်းမႄႈၶိုၼ်းၶႃႈၼႃႈ။ ၶဝ်တင်းသၢမ်ၵေႃႈ ဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇ ႁင်းၽႂ်ႁင်းမၼ်း။ မႄႈၶဝ်ၸုၵ်းသေ တူၺ်းၶဝ်ပီႈၼွင်ႉ လွမ်မႆႈၸႂ်ၸွမ်းၶဝ်ယူႇ။ ၼၢင်းၶတ်းၸႂ် ယႃႇပေဝူၼ်ႉၼမ် ယွၼ်ႉပိူဝ်ႈလုၵ်ႈၵေႃႈယႂ်ႇၵၼ်မူတ်းယဝ်ႉ။ ပိၵ်ႉသမ်ႉၶဝ်ပီႈၼွင်ႉ တေမီးဢင်ႇၵႃႇလၵ်ႉၶၼႃႇဢမ်ႇမိူၼ်ပိူၼ်ႈ။ ၼၢင်းၽိုင်ႈယုမ်ႇယမ်ဝႃႈ လုၵ်ႈတင်းသၢမ် တေဢဝ်တူဝ်လွတ်ႈလႆႈယူႇ။ ၶၢဝ်းယၢမ်းၵေႃႈပူၼ်ႉၵႂႃႇ 3 လိူၼ် လုၵ်ႈမၼ်းတင်းသၢမ်ၵေႃႈ ဢွၼ်ၵၼ်ပွၵ်ႈမႃးၶိုၼ်း။ မိူဝ်ႈဢၼ်ၶဝ်ပီႈၼွင်ႉပွၵ်ႈမႃးၶိုၼ်းတႄႉ ဢမ်ႇမိူၼ်မိူဝ်ႈဢွၵ်ႇႁိူၼ်းၵႂႃႇ။ တူၺ်းၶိုၼ်းသိူဝ်ႈၶူဝ်းၶဝ်ပီႈၼွင်ႉ ယွၵ်းသိၵ်ႇၶၢတ်ႇ ၽူတ်ႇယွတ်ႇၽၢတ်ႇယၢတ်ႇ တူဝ်ၵေႃႈၶေႃႉယွမ်လူင်း ဢမ်ႇမိူၼ်မိူဝ်ႈဢၼ်ယူႇၸွမ်းမႄႈၶဝ်။ မိူဝ်ႈၽိုင်ႈမႄႈၶဝ်လႆႈႁၼ်ၸိူင်ႉၼၼ် ၸႂ်ဢမ်ႇလီ ၼမ်ႉတႃၵေႃႈတူၵ်းမႃး။ ပိူင်ၼိုင်ႈၵေႃႈ ၸူမ်းသိူဝ်းၸႂ်ယူႇမိူၼ်ၵၼ် ဢၼ်လုၵ်ႈမၼ်းတင်းသၢမ် တိုၵ်ႉမီးဢသၢၵ်ႈသၢႆၸႂ်ယူႇ။ ၵမ်းၼၼ်ႉ ၼၢင်းၽိုင်ႈ ႁၢင်ႈႁႅၼ်းၶဝ်ႈၼမ်ႉတၢင်းၵိၼ် လဵင်ႉၶဝ်ပီႈၼွင်ႉ မိူဝ်ႈၽွင်းတိုၵ်ႉၵိၼ်ၶဝ်ႈယူႇၼၼ်ႉ ၵေႃႉပီႈဢၼ်တႃမွတ်ႇၼၼ်ႉ ၸင်ႇၶႆႈၼႄလွင်ႈဢၼ်မၼ်းတူဝ်ထူပ်းမႃးဝႃႈ မိူဝ်ႈၽွင်းဢွၵ်ႇၶၢဝ်းတၢင်းၵႂႃႇယူႇၼၼ်ႉ ထူပ်းႁၼ်ၵူၼ်းၸုမ်းၼိုင်ႈ ၸင်ႇလႆႈထၢမ်ၵူၼ်းၸုမ်းၼၼ်ႉဝႃႈ တၢင်းၼႃႈၼၼ်ႉ ၸွင်ႇမီးၼႃး ယွၼ်ႉပိူဝ်ႈမၼ်းလႆႈငိၼ်းသဵင်ဢၢႆၵူမ်ႇဢၢႆဢုင်။ မိူဝ်ႈၽွင်းတိုၵ်ႉၸုၵ်းပႂ်ႉၶေႃႈတွပ်ႇယူႇၼၼ်ႉ မၼ်းၸင်ႇလႆႈငိၼ်းသဵင်သွပ်းသႅပ်းၶဝ်ႈႁူမႃးလႄႈ တိုၼ်းႁူႉဝႆႉဝႃႈ ၵူၼ်းၸိူဝ်းၼၼ်ႉ ပဵၼ်ၵူၼ်းမိူၵ်ႈၵူၼ်းဢမ်ႇလီ။ မိူဝ်ႈမၼ်းၸၢႆးႁူႉယဝ်ႉၵေႃႈ တူၵ်းလိုၼ်းပႅတ်ႈယဝ်ႉ၊ ပၢႆႈၵႂႃႇတၢင်းလႂ်ၵေႃႈလူမ်ႉ ၵၢၼ်းၵႂႃႇတၢင်းလႂ်ၵေႃႈ ၺႃးၶဝ်ထိပ်ႇၶဝ်တိုပ်ႉ။ ၵူၼ်းၸိူဝ်းၼၼ်ႉ ၸင်ႇလႆႈၸူၼ်ႁိမ်ဢဝ်ငိုၼ်းမၼ်းၵႂႃႇမူတ်း ဢမ်ႇၵိုတ်းငိုၼ်းသင်သေဢိတ်း။ ဝၢႆးၼၼ်ႉ ၸင်ႇထၢမ်ပိူၼ်ႈသဵၼ်ႈတၢင်းပွၵ်ႈၶိုၼ်းႁိူၼ်း။ ၵေႃႉၼွင်ႉၵၢင် ဢၼ်ႁူၼူၵ်ႇ ၽွင်းမိူဝ်ႈပႆၵႂႃႇၸွမ်းတၢင်းၼၼ်ႉ ယူႇယူႇမီးၵႂၢႆးၽုင်ၼိုင်ႈ လုၵ်ႉတၢင်းလႂ်လႅၼ်ႈမႃးၵေႃႈဢမ်ႇႁူႉ တေႃးသႂ်ႇမၼ်းတူၵ်းလူင်းၵႂႃႇၼႂ်းႁွင်ႈၼမ်ႉ ထိုင်တီႈငိုၼ်းလွင်ႈၵႂႃႇၸွမ်းၼမ်ႉမူတ်း။ ၵေႃႉၼွင်ႉလိုၼ်းၸမ်ႉ ဝၢႆးသေၽၢတ်ႇၵၼ်ၵႂႃႇယဝ်ႉ ၸင်ႇလႆႈၵႂႃႇႁွတ်ႈထိုင်တီႈၵျွင်းလင်ၼိုင်ႈ တိုၵ်ႉႁဵတ်းပွႆးသေၸိူဝ်ႉသေလွင်ႈယူႇ။ မီးၵူၼ်းတင်းၼမ်တင်းလၢႆမႃးလႄႇပွႆး မၼ်းၶဝ်ႈၵႂႃႇႁႃလႄႇပွႆးမိူၼ်ပိူၼ်ႈ။ ၽွင်းလႄႇပွႆးဢိမ်ႇယဝ်ႉၼၼ်ႉ တွင်ႉမႆႈၶဝ်ႈ ၸင်ႇဢဝ်ငိုၼ်းသေ ဢၢင်ႈၵႂႃႇႁႃသိုဝ်ႉၵိၼ်တၢင်းၵိၼ်။ ၽွင်းမိူဝ်ႈတိုၵ်ႉၼႄမိုဝ်းလၢတ်ႈႁႂ်ႈပိူၼ်ႈပွင်ႇၸႂ်ယူႇၼၼ်ႉ ၸင်ႇမီးၸုမ်းၵူၼ်းႁၢႆႉၼုမ်ႇၸုမ်းၼိုင်ႈ ယူႇႁိမ်းမၼ်း။ မိူဝ်ႈၽွင်းၸိူင်ႉၼၼ် ၵူၼ်းၸၢႆးၼုမ်ႇၸိူဝ်းၼၼ်ႉၵေႃႈ ၸင်ႇဢွၼ်ၵၼ်ဝႃႈ မၼ်းႁဵတ်းၵႅင်ႈႁဵတ်း ၵူၼ်းဢႃႉဢမ်ႇမေႃလၢတ်ႈၵႂၢမ်း ႁဵတ်းၶိတ်းၶဝ်ၼႆလႄႈ ၸၢႆးၼုမ်ႇၸိူဝ်းၼၼ်ႉ ၸင်ႇဢွၼ်ၵၼ်ထုပ်ႉတွႆႇႁဵတ်းႁၢႆႉမၼ်းၸၢႆး ႁိမ်ဢဝ်ငိုၼ်းမၼ်းၵႂႃႇပႅတ်ႈမူတ်းယူႇယဝ်ႉ။ မိူဝ်ႈမႄႈၶဝ်လႆႈငိၼ်းၸိူင်ႉၼၼ် ၼႃႈတႃဢမ်ႇလီ ဢမ်ႇႁူႉဝႃႈၶဝ်တေႁဵတ်းႁိုဝ် ယူႇလွတ်ႈလႆႈၵႂႃႇဝၼ်းမိူဝ်းၼႃႈ။ မိူဝ်ႈၵေႃႉၼွင်ႉၵၢင် ႁၼ်ၼႃႈမႄႈၶဝ်ဢမ်ႇလီ ၸင်ႇလၢတ်ႈပၼ်ႁႅင်းဝႃႈ ႁဝ်းၶႃႈလုၵ်ႈတင်းသၢမ် ဢမ်ႇပဵၼ်သင်ၶႃႈၼႃႇမႄႈ။ ႁဝ်းၶႃႈလုၵ်ႈယုမ်ႇယမ်ယဝ်ႉ ႁဝ်းၶႃႈပီႈၼွင်ႉ ထုၵ်ႇလီၽွမ်ႉၸႂ်သေ ယူႇၵႂႃႇၸွမ်းၵၼ်။ ႁဝ်းၶႃႈပီႈၼွင်ႉ ၸင်ႇတေလွတ်ႈလႆႈၽေးၶဵၼ် တေလႆႈၸွႆႈထႅမ်ၵၼ်။ ဝၢႆးၼၼ်ႉ ၶဝ်တင်းသၢမ်ပီႈၼွင်ႉ ဢွၼ်ၵၼ်ႁဵတ်းၵၢၼ်ၵိၼ်ၸၢင်ႈ ႁၢပ်ႇၶူဝ်းၶွင်တၢင်းၶၢႆ မိူဝ်းသူင်ႇပၼ်ပိူၼ်ႈၼႂ်းၵၢတ်ႇ လဵင်ႉလူလုမ်းလႃးမႄႈၶဝ်ယူႇယဝ်ႉ။ မီးယူႇဝၼ်းၼိုင်ႈ ၽွင်းၶဝ်တင်းသၢမ်ပီႈၼွင်ႉ ဢွၼ်ၵၼ်ၵႂႃႇသူင်ႇၶူဝ်းၶွင်ပိူၼ်ႈၼႂ်းၵၢတ်ႇမႃး မိူဝ်ႈဢွၼ်ၵၼ်လတ်းၼႂ်းၵၢင်ပႃႇထိူၼ်ႇပႃႇၶိူဝ်းယူႇၼၼ်ႉ ၸၢႆးၼူၵ်ႇၵေႃႉၼွင်ႉၵၢင်ၵိုတ်းမိုင် ဢဝ်ၶူးၼင်မၼ်း သုတ်ႇၼူမ်ႁႃသႅဝ်ဢၢႆသေၸိူဝ်ႉသေပိူင်ယူႇ။ မီးလွင်ႈသင်လႃႇၼွင်ႉၵၢင်၊ ၶႃႈလႆႈသႅဝ်ဢၢႆၽႆး ၸွင်ႇပီႈလူင်ႁဝ်းလႆႈသႅဝ်ဢၢႆမိူၼ်ၶႃႈ။ ၵေႃႉပီႈဢၢႆႈလူင်ၶဝ် ၸင်ႇလၢတ်ႈဝႃႈ ၶႃႈၵေႃႈမိူၼ်ၵၼ် လႆႈငိၼ်းသဵင်ႁွင်ႉၵူၼ်းမိူၼ်ၵၼ်ၼႃႇ။ ၵူၺ်းၵႃႈ သဵင်ၼၼ်ႉ တိုၵ်ႉမေႃးၵႆတႄႉတႄႉယဝ်ႉၼႃႇ။ ၶဝ်ပီႈၼွင်ႉ ဢွၼ်ၵၼ်ၵႂႃႇၸွမ်းသႅဝ်ဢၢႆၵၼ်းၽႆးလႄႈ သဵင်ႁွင်ႉၵူၼ်းၼၼ်ႉ။ မိူဝ်ႈၵႂႃႇႁွတ်ႈ ၸၢႆးၼူၵ်ႇလႄႈၸၢႆးဢႃႉ သွင်ပီႈၼွင်ႉတူၵ်းၸႂ် မိူဝ်ႈလႆႈႁၼ်ၵူၼ်းၸၢႆးသၢမ်ၵေႃႉ ၵေႃႇၵွင်ၽႂ်း ထၢၼ်ႇမၼ်းပေႃးလႅင်လူင်ဝႆႉ တီႈႁိမ်းၵွင်ၽႂ်း ဢၼ်ဢမ်ႇပေႃးၸမ်ပေႃးၵႆၼၼ်ႉ မေးယိင်းသၢဝ်သွင်ၵေႃႉ ထုၵ်ႇဢဝ်ၽႅၼ်ႇလမ်ပိၵ်ႉၼႃႈတႃၶဝ်ဝႆႉ ယဝ်ႉၵေႃႈ ဢဝ်ၸိူၵ်ႈမတ်ႉတိၼ်မတ်ႉမိုဝ်း တင်းသွင်ဢွၼ်ၵၼ်ၼင်ႈႁွင်ႉႁႆႈ။ ၵမ်းၼၼ်ႉ ၸၢႆးၼူၵ်ႇၸင်ႇလၢတ်ႈဝႃႈ တေႁဵတ်းလွင်ႈသင်။ မိူဝ်ႈလႆႈငိၼ်းၵေႃႉၼွင်ႉၵၢင်ၸၢႆးၼူၵ်ႇ ႁိုတ်းသဵင်လင်ဢွၵ်ႇမႃး ၶဝ်တင်းသၢမ် ဢွၼ်ၵၼ်ၵိုတ်းၵမ်းလဵဝ်။ မိူဝ်ႈၵူၼ်းႁၢႆႉတင်းသၢမ်လႆႈႁၼ် ၸင်ႇမီးၵူၼ်းႁၢႆႉၵေႃႉၼိုင်ႈ ဢဝ်မိတ်ႈပုင်ႈလူင်းမႃးႁႃ ၵေႃႉၼွင်ႉၵၢင်ၸၢႆးၼူၵ်ႇၼၼ်ႉ။ ၵေႃႉၼွင်ႉလိုၼ်းၸၢႆးဢႃႉ သၢႆတႃဝႆး ၸင်ႇဢီးပႅတ်ႈၵေႃႉပီႈၶဝ်တၼ်းပူၼ်ႉ တူဝ်မၼ်းၵေႃႈတၼ်းပူၼ်ႉလႆႈမိူၼ်ၵၼ်။ ၶဝ်တင်းႁူၵ်းၵေႃႉ ဢွၼ်ၵၼ်တေႃႇသူႈၵၼ်ၼႂ်းပႃႇၵူၺ်ႈလူင်ၼၼ်ႉ သမ်ႉပေႃးလႅဝ်ၵႂႃႇမူတ်း။ ၵေႃႉပီႈၶဝ်ၼၼ်ႉတႄႉ လႆႈၸဵပ်းၼမ်သေပိူၼ်ႈ ယွၼ်ႉပိူဝ်ႈဢမ်ႇႁၼ်တႃ။ မိူဝ်ႈမၼ်းယူႇၼိမ်ၼိမ်သေထွမ်ႇ ၸင်ႇတွႆႇတိူဝ်ႉၺႃးၵူၼ်းႁၢႆႉ။ ၵေႃႉၼွင်ႉမၼ်းတင်းသွင် ၶတ်းၸႂ်ၵႅတ်ႇၶႄပၼ်ၵေႃႉပီႈမိူၼ်ၵၼ်။ ဝၢႆးသေၶဝ်တေႃႇသူႈၵၼ် ႁိုင်မႃးဢိတ်းၼိုင်ႈ လႆႈငိၼ်းသဵင်ၵူၼ်းလႅၼ်ႈၶဝ်ႈမႃးၼႂ်းသူၼ်ၵူၺ်ႈ။ မိူဝ်ႈၽွင်းၸိူင်ႉၼၼ် ၵူၼ်းႁၢႆႉသၢမ်ၵေႃႉ ဢၼ်ၺွပ်းတူဝ်ယိင်းသၢဝ်မႃး ၼႅတ်ႈဢွၼ်ၵၼ်ပၢႆႈ။ မိူဝ်ႈလႆႈႁၼ်ၵူၼ်းလၢႆၵေႃႉ ဢွၼ်ၵၼ်ၶဝ်ႈမႃး ၸၢႆးမွတ်ႇ ၸၢႆးၼူၵ်ႇ ၸၢႆးဢႃႉ ၶဝ်တင်းသၢမ်ပီႈၼွင်ႉ ၸင်ႇလႆႈႁူႉဝႃႈ ယိင်းသၢဝ်သွင်ၵေႃႉၼၼ်ႉ ပဵၼ်လုၵ်ႈသၢဝ်သထေးၼႂ်းမူႇဝၢၼ်ႈ ထုၵ်ႇၵူၼ်းႁၢႆႉသၢမ်ၵေႃႉၺွပ်းမႃး ယွၼ်းၵႃႈတူဝ်။ သင်ၸဝ်ႈသထေးဢမ်ႇပၼ် တေဢဝ်ၽႆးၽဝ်လုၵ်ႈသၢဝ်မၼ်းတင်းသွင်ပႅတ်ႈၼႆယူႇ။ ၶဝ်တင်းသၢမ်ၵေႃႈ ဢၢၼ်းၽဝ်ၽႆးပႅတ်ႈတႄႉ ယွၼ်ႉပိူဝ်ႈၸဝ်ႈသထေးမႃးတီႈႁွင်ႉထူပ်းၵၼ်ၼၼ်ႉတူၵ်းလိုၼ်း။ ဝူၼ်ႉဝႃႈၶဝ်ၺႃးယွၵ်ႇလႅၼ်ယဝ်ႉ ၵူၺ်းၵႃႈၵၢမ်ႇလီ ၵေႃႉၼွင်ႉၵၢင်ၸၢႆးၼူၵ်ႇၼၼ်ႉ လႆႈသႅဝ်ဢၢႆၽႆး ၶဝ်ပီႈၼွင်ႉတင်းသၢမ် ၸင်ႇၶဝ်ႈၵႂႃႇၸွႆႈဝႆႉလႆႈတၼ်းၶိုတ်းၶၢဝ်းယၢမ်း။ လုၵ်ႈသၢဝ်ၸဝ်ႈသထေးၸင်ႇလၢတ်ႈဝႃႈ သင်ဢမ်ႇလႆႈၶဝ်တင်းသၢမ်မႃးၸွႆႈဝႆႉ တင်းသွင်ၵေႃႈတေတၢႆပႅတ်ႈပဵၼ်ၽီၵႂႃႇယဝ်ႉ။ ၸဝ်ႈသထေးလႆႈငိၼ်းလုၵ်ႈသၢဝ်တင်းသွင်လၢတ်ႈဢွၵ်ႇမႃးၸိူင်ႉၼၼ် ၸဝ်ႈသထေးလူင်ၸင်ႇလႆႈႁပ်ႉၶဝ်ပီႈၼွင်ႉတင်းသၢမ် ၶဝ်ႈၵႂႃႇပဵၼ်ၵူၼ်းၸႂ်ႉ ပႂ်ႉလူလွမ်တူၺ်းပၼ်ႁိူၼ်းမၼ်း ႁႂ်ႈၶႅမ်ႉလႅပ်ႈၵႃႈၼၼ်ႉၵူၺ်း ဢမ်ႇလႆႈႁဵတ်းၵၢၼ်သင်။ ၶဝ်တင်းသၢမ်ပီႈၼွင်ႉ ၸူမ်းၸူမ်းသိူဝ်းသိူဝ်း မိူဝ်ႈလႆႈငိၼ်းၸိူင်ႉၼၼ်။ ဝၢႆးသေၼၼ်ႉယဝ်ႉ ၶဝ်ပီႈၼွင်ႉၸင်ႇဢွၼ်ၵၼ်မိူဝ်းလၢတ်ႈၼႄမႄႈၶဝ်။ မိူဝ်ႈမႄႈၶဝ်လႆႈငိၼ်း ယိၼ်းၸူမ်းၸွမ်းၶဝ်တင်းသၢမ်ပီႈၼွင်ႉတႄႉတႄႉယဝ်ႉ။ မိူဝ်ႈတင်းသၢမ်ပီႈၼွင်ႉလႆႈမႃးႁဵတ်းၵၢၼ်ၼႂ်းႁိူၼ်းၸဝ်ႈသထေး ၸင်ႇလၢတ်ႈတီႈၸဝ်ႈသထေးလူင်ဝႃႈ ၶႂ်ႈဢဝ်မႄႈၶဝ်မႃးယူႇၸွမ်း။ ၸဝ်ႈသထေးလူင်ၵေႃႈဢမ်ႇလႆႈဝႃႈသင်။ ၼၢင်းၽိုင်ႈလႆႈၶဝ်ႈမႃးယူႇၼႂ်းႁိူၼ်းၸဝ်ႈသထေး။ ယိင်းသၢဝ်သွင်ၵေႃႉ ဢၼ်ပဵၼ်လုၵ်ႈသၢဝ်ၸဝ်ႈသထေးလူင်ၵေႃႈ ဢွၼ်ၵၼ်လုမ်းလႃးတူၺ်းထိုင်ၽိုင်ႈလီလီ မိူၼ်ပဵၼ်မႄႈၵေႃႉၼိုင်ႈ။ ၶႃပီႈၼွင်ႉၼၼ်ႉ လႆႈမိုတ်ႈၵဵၵ်ႈၸၢႆးမွတ်ႇလႄႈၸၢႆးၼူၵ်ႇ။ ထိုင်တီႈမႄႈၸၢႆးၼုမ်ႇလႆႈႁူႉ မၼ်းၼၢင်းၸင်ႇလၢတ်ႈဝႃႈ လုၵ်ႈမၼ်းၼၼ်ႉ မီးဢင်ႇၵႃႇလၵ်ႉၶၼႃႇ ၼႃႈဢမ်ႇမိူၼ်ပိူၼ်ႈ။ တွၼ်ႈတႃႇလုၵ်ႈၶႃႈ ၵေႃႉပီႈၵေႃႈတႃမွတ်ႇ ၵေႃႉၵၢင်ၵေႃႈႁူၼူၵ်ႇ ၶုၼ်ယိင်းဢွၼ်ႇတင်းသွင် တေႁပ်ႉလႆႈယူႇၶႃႈၼႄႇ။ ပဵၼ်သင်ႁဝ်းဢမ်ႇႁပ်ႉလႆႈလႃႇ လုၵ်ႈပႃႈပဵၼ်ၵူၼ်းလီ။ မိူဝ်ႈၵေႃႉပီႈလႄႈၵေႃႉၼွင်ႉၵၢင် လုၵ်ႈၸၢႆးၼၢင်းၽိုင်ႈလႆႈႁူႉ ယွၼ်ႉၵူဝ်ထုၵ်ႇလိုပ်ႈဢွၵ်ႇၵၢၼ် သင်ၸဝ်ႈသထေးလူင်ႁူႉလႄႈ ၵူဝ်တေလႆႈဢဝ်မႄႈပွၵ်ႈၵႂႃႇယူႇၶိုၼ်းတီႈၵဝ်ႇ။ ၵူၺ်းၵႃႈ ဢမ်ႇမိူၼ်ၼင်ႇဢၼ်တင်းသွင်ဝူၼ်ႉဝႆႉ ၸဝ်ႈသထေးလူင် ဢမ်ႇဝႃႈသင်ႁင်းၶႃ ယွၼ်ႉပိူဝ်ႈၼႃႈႁိူၼ်းၶဝ်ၵေႃႈ ယၢမ်ႈပဵၼ်ၵူၼ်းၽၢၼ်မႃးဢွၼ်တၢင်း။ ၸဝ်ႈသထေးလူင် ဢမ်ႇဝူၼ်ႉၼမ်သင် လွင်ႈဢၼ်လုၵ်ႈယိင်းမၼ်းတင်းသွင် တေလိူၵ်ႈၵူၼ်းတႃမွတ်ႇလႄႈႁူၼူၵ်ႇ။ ၸဝ်ႈသထေးလူင် ယိၼ်းလီႁဵတ်းပၼ်ပၢင်ၶႅၵ်ႇၶဝ် ႁႂ်ႈၶိုၵ်ႉၶႅမ်ႉထႅင်ႈလူးၵွၼ်ႇ။ ဝၢႆးသေတႄႇပၢင်ၶႅၵ်ႇယဝ်ႉ ၸၢႆးမွတ်ႇလႄႈၸၢႆးၼူၵ်ႇၵေႃႈ လႆႈပဵၼ်လုၵ်ႈၶူၺ်ၸဝ်ႈသထေးၵႂႃႇယဝ်ႉ။ ၸၢႆးဢႃႉၵေႃႉၼွင်ႉလိုၼ်းတႄႉ ယူႇလုမ်းလႃးတူၺ်းထိုင်မႄႈၶဝ်။ ၼၢင်းၽိုင်ႈ ယိၼ်းၸူမ်းသိူဝ်းၸႂ် မိူဝ်ႈလႆႈႁၼ်လုၵ်ႈသထေးတင်းသွင် ယွမ်းႁပ်ႉလွင်ႈဢၼ်လုၵ်ႈမၼ်းတင်းသွင်ပဵၼ်ယူႇလႄႈ ယိၼ်းၸူမ်းလွင်ႈဢၼ်လုၵ်ႈမၼ်းတင်းသၢမ်ၵေႃႉ လႆႈယူႇၸမ်ၵၼ်သေ လုမ်းလႃးတူၺ်းထိုင်ၵၼ်။ လုၵ်ႈသၢဝ်သထေးၵေႃႈ လုမ်းလႃးၽူဝ်ၶႃတင်းသွင် လီလီငၢမ်းငၢမ်း။ ဢၼ်လိူဝ်ယူႇၵေႃႈ ၵေႃႉၼွင်ႉလိုၼ်းၵႃႈၼၼ်ႉၵူၺ်း ဢၼ်ဢမ်ႇမီးမေး လႆႈယူႇႁဵတ်းၸိူင်ႉၼၼ်မႃး။ ပိၵ်ႉသမ်ႉမၼ်းဢမ်ႇမီးမေးမိူၼ်ပိူၼ်ႈသေတႃႉ ပီႈဢၢႆႈမၼ်းတင်းသွင် လုမ်းလႃးတူၺ်းထိုင်ႁႂ်ႈလီ။ မႄႈၶဝ်ၼၢင်းၽိုင်ႈ တမ်းၸႂ်ဝႃႈ ပိၵ်ႉသမ်ႉဢမ်ႇမီးမၼ်းယဝ်ႉ လုၵ်ႈတင်းသၢမ်ၵေႃႈ တေမေႃဢဝ်တူဝ်လွတ်ႈ သင်တၢႆၵႂႃႇၵေႃႈ တၢႆတႃလပ်းယဝ်ႉၼႆယူႇ။